မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ သြႃႇမိူင်းလီ မိူဝ်ႈၼႆႉ တေမႃးတူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် ပေႃးဝႃႈ ၸဝ်ႈလႂ် ၵေႃႉလႂ် ၽူႈလႂ် ၶႂ်ႈထၢမ်တူၺ်း မၢႆၽူင်းၸွင်ႇလီ မၢႆၽူင်းၶႃႈ ၸွင်ႇလွတ်ႈၽေး မၢႆၽူင်းၶႃႈ ၸွင်ႇပႃးတူဝ်ငိုၼ်း ၸွင်ႇမီးငိုၼ်း ၸွင်ႇမီးမႅတ်ႉတႃႇပႃႇရမီႇ ၸွင်ႇမီးဢမ်းၼၢတ်ႈ ၸွင်ႇမီးမႅတ်ႉတႃႇလီ တၢင်းႁၵ်ႉလီ ၸွင်ႇမီးသတိပၺ်ႇၺႃႇ ပေႃးၸႂ်ႉပဵၼ်ႁိုဝ်ၼႆ ထၢမ်ၶဝ်ႈမႃးလႆႈၶႃႈ။ ပေႃႈမႄႈပီႈၼွင်ႉႁဝ်း ဢၼ်ယူႇတီႈမိူင်းတွင်ႇၵျီး ႁႂ်ႈထၢမ်ၶဝ်ႈမႃးၼၼ်ႉ ၵွပ်ႈပိူဝ်ႈဝႃႈ ၵွပ်ႈသူၸဝ်ႈၵႂႃႇသိုဝ်ႉမႃး ႁဵင်ၵွႆႈမႃးထၢမ်ၸိူင်ႉၼၼ် မၼ်းၵေႃႈသဵင်ႈငိုၼ်းၼမ်ဢိူဝ်ႈ။ ၶဝ်ပီႈၼွင်ႉတွင်ႇၵျီးၼႆႉ ၶဝ်ၵႂႃႇသိုဝ်ႉမႃး သိုဝ်ႉမႃးႁႂ်ႈမႃးထၢမ်ၼႆႉ သဵင်ႈငိုၼ်းၼမ်ၶႃႈ။ ဢၼ်ၵမ်းၼႆႉၼႆႉ ၶႃႈတေလၢတ်ႈၼႄလၢႆး ပေႃးသူၸဝ်ႈၵႂႃႇတီႈလၢၼ်ႉပိူၼ်ႈၶၢႆ သူၸဝ်ႈၵႂႃႇတႅမ်ႈမႃး တႅမ်ႈမႃး တႅမ်ႈမႃး ဢမ်ႇၼၼ်ၵေႃႈ ဢဝ်ၽူင်းသူၸဝ်ႈၼႆႉ ပေႃႉထၢတ်ႈပုင်မႃး ဢဝ်ၽူင်းသူၸဝ်ႈၼႆႉ ပေႃႉထၢတ်ႈပုင်မႃး ယဝ်ႉၵေႃႈမႃးထၢမ်ၶႃႈ။ ပေႃးဝႃႈဢၼ်လႂ်လီၵေႃႈ ၸင်ႇၵွႆႈၵႂႃႇသိုဝ်ႉၼႃႇ။ ပေႃးႁဵတ်းၸိူင်ႉၼၼ်ၼႆ သူၸဝ်ႈတေဢမ်ႇသဵင်ႈၼမ်။ မိူဝ်ႈဝႃးၼႆႉ ဢၼ်ပီႈၼွင်ႉတွင်ႇၵျီးၼႆႉ ၶဝ်ၵေႃႈသိုဝ်ႉမႃးႁႄႉ ၵေႃႈမႃးထၢမ်ၼႆႉ သိူဝ်းလၢႆငိုၼ်းၼေႃႈ ၼႃႇ သိူဝ်းလၢႆငိုၼ်း မၼ်းၵေႃႈၵႃႈၼေႃႈ မၼ်းၵေႃႈၵႃႈ ၼိုင်ႈဢၼ်ၵေႃႈ 5,000 ၵေႃႈမီး ပဵၼ်သႅၼ်သွင်သႅၼ်ၵေႃႈမီး သိုဝ်ႉမႃး မၢင်ဢၼ်ၵေႃႈၸႂ်ႉဢမ်ႇလႆႈ ၵေႃႈလႆႈပႅတ်ႈၶိုၼ်း ၼႃႇ လီသိူဝ်းလၢႆငိုၼ်း။ ၵမ်းၼႆႉၼႃႇ ၼႂ်းၵႃႈၼႃႈ ပေႃးဝႃႈပေႃႈမႄႈပီႈၼွင်ႉၶဝ်တေၵႂႃႇသိုဝ်ႉၼႆ ႁႂ်ႈၵႂႃႇတီႈလၢၼ်ႉႁေ ဢဝ်မိုဝ်းထိုဝ်ၼႆႉ ဢဝ်ၽူင်းႁဝ်းၼႆႉ ထၢႆႇထၢတ်ႈပုင် ၽၢပ်ႈၼႆႉ ပေႃးထၢႆႇယဝ်ႉ ႁၢမ်ႈၶိုၼ်းမႃးထၢမ် ပေႃးသြႃႇ ပေႃးမႃးထၢမ်ဢဝ်ၼႆ ဢၼ်လႂ်ၶႅမ်ႉ တႅမ်ႈဝႆႉ ႁေၵေႃႈၵႂႃႇသိုဝ်ႉႁႂ်ႈၼႆၼႆႉ မၼ်းတေဢမ်ႇလႆႈသဵင်ႈငိုၼ်းၼႃႇ ဢမ်ႇလႆႈသဵင်ႈငိုၼ်းပိူဝ်ႈၼၼ်တႄႉ။ မီးထႅင်ႈမဵဝ်းၼိုင်ႈ သူၸဝ်ႈၵႂႃႇႁွတ်ႈတီႈလၢၼ်ႉမၼ်းၼႃႇ ၵႂႃႇႁွတ်ႈတီႈလၢၼ်ႉယဝ်ႉ ၵႂႃႇလိူၵ်ႈဢဝ်ဢၼ်သၢမ်ဢၼ် ၵႂႃႇလိူၵ်ႈဢၼ်ၶႅမ်ႉၶႅမ်ႉသၢမ်ဢၼ် ယဝ်ႉၵေႃႈ သိုပ်ႇၽူင်းမႃးထၢမ်ပေႃႈသြႃႇ ပေႃးသိုပ်ႇၽူင်းမႃးထၢမ်ပေႃႈသြႃႇဝႃႈ ၼႆႉ ၶႃႈလိူၵ်ႈမႃးဝႆႉသၢမ်ဢၼ်ၼႃႇဝႃႈ တူၺ်းၶႃႈလူး ၸွင်ႇလီ ဢၼ်ၼႆႉၼိုင်ႈၵမ်းသၢမ်ဢၼ် သၢမ်ဢၼ်ၵေႃႈတူၺ်းလႆႈ ၵႂႃႇယူႇတီႈလၢၼ်ႉႁေ တူၺ်းၵမ်းလဵဝ်ၵေႃႈလႆႈ တူၺ်းၵမ်းသၢမ်ဢၼ် ၼိုင်ႈၵမ်းၼႆႉလၢတ်ႈသၢမ်တူဝ် သၢမ်တူဝ်ၼႃႇ ၼိုင်ႈၵမ်းႁေႃးမႃးသၢမ်တူဝ် သၢမ်တူဝ် ပေႃးႁေႃးသၢမ်တူဝ် သၢမ်တူဝ်ၼႆႉ လုင်းသြႃႇၵေႃႈတေတူၺ်းပၼ်ဝႃႈ ၸွင်ႇလီ ၸွင်ႇၸႂ်ႉလႆႈၼႃႇ သူၸဝ်ႈႁဵတ်းၼၼ်ၼႃႇ လွၵ်းလၢႆးမၼ်း ၼင်ႇႁိုဝ်တေဢမ်ႇသဵင်ႈငိုၼ်းလၢႆလၢႆ ၵႂႃႇႁွတ်ႈတီႈလၢၼ်ႉႁေ ယွၼ်းဢွၵ်ႇမႃး ဢၼ်ၶႅမ်ႉၶႅမ်ႉ မႃးထူဝ်းႁႃလုင်းသြႃႇ ယူႇတီႈလၢၼ်ႉၶဝ်ၼၼ်ႉၼႃႇ ထူဝ်းၼႃႇ ထူဝ်းႁႃလုင်းသြႃႇ ပေႃးဝႃႈလုင်းသြႃႇဝႃႈလီၼႆၵေႃႈသိုဝ်ႉ ပေႃးလုင်းသြႃႇဝႃႈဢမ်ႇပႆႇလီၼႆၵေႃႈ ဢဝ်ၵႂႃႇပၼ်ပိူၼ်ႈၶိုၼ်းႁေ ယဝ်ႉၵေႃႈလိူၵ်ႈမႃးထႅင်ႈသၢမ်ဢၼ်ၼႃႇ လိူၵ်ႈမႃးၼိုင်ႈၵမ်းသၢမ်ဢၼ်ၼႆ ပိူၼ်ႈဝႃႈသင်လႃႇ ၸဝ်ႈလၢၼ်ႉၵေႃႈဢမ်ႇဝႃႈသင် ပေႃးဢဝ်မႃးၼမ်ၼမ်ပဵၼ်ၼႅပ်ႇၼႆ ပိူၼ်ႈၵေႃႈဝႃႈ ပိူၼ်ႈလူဝ်ႇၵႃႉလူဝ်ႇၶၢႆၼႃႇ လုၵ်ႈၶႃႉပိူၼ်ႈ ပဵၼ်တႃႇၵူၼ်းတင်းၼမ်ၼႃႇ မၼ်းဢမ်ႇၸႂ်ႈတႃႇၵူၼ်းၵေႃႉလဵဝ်။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃးသူၸဝ်ႈၵႂႃႇႁွတ်ႈတီႈလၢၼ်ႉၼေႃႈ သူၸဝ်ႈယွၼ်းလိူၵ်ႈဢဝ်ႁေ ဢဝ်မႃးသၢမ်ဢၼ် ႁေၵေႃႈထၢမ်လုင်းသြႃႇ ပေႃးဝႃႈၶႅမ်ႉဢဝ်ၼႆၵေႃႈသိုဝ်ႉဢဝ်ၼႃႇ။ ၼိုင်ႈၵေႃႉၼႆႉ သိုဝ်ႉဝႆႉသွင်ဢၼ် သွင်ဢၼ်ၼႃႇ သိုဝ်ႉဝႆႉသွင်ဢၼ် သိုဝ်ႉဝႆႉတႄႇလီႇၼေႃးဢၼ်ၼိုင်ႈ သိုဝ်ႉဝႆႉ MPT ဢၼ်ၼိုင်ႈၼႃႇ။ ပေႃးဝႃႈ မၢင်ပွၵ်ႈၵေႃႈ လၢႆး MPT ၶိုၼ်ႈႁႅင်းၵေႃႈ ၸႂ်ႉ MPT၊ မၢင်ပွၵ်ႈၵေႃႈ တႄႇလီႇၼေႃး ၶိုၼ်ႈႁႅင်းၵေႃႈ ၸႂ်ႉတႄႇလီႇၼေႃးၼႃႇ။ ပေႃးဝႃႈ ပေႃးႁဝ်းမီးမဵဝ်းလဵဝ်ၼႆၼႆႉ မၢင်ပွၵ်ႈၵေႃႈ လႅင်းၶၢတ်ႇ ႁဝ်းၵေႃႈဢမ်ႇလႆႈၸႂ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းသိုဝ်ႉဝႆႉသွင်မဵဝ်းၼႃႇ ပေႃးမဵဝ်းၼႆႉၶၢတ်ႇ ႁဝ်းၵေႃႈၸႂ်ႉမဵဝ်းၼႆႉၼႃႇ။ ၽူင်းႁဝ်းၵေႃႈ လူဝ်ႇမီးသွင်လုၵ်ႈၼႃႇ။ ၽူင်းၼႆႉ ႁႂ်ႈမီးၼိုင်ႈၵေႃႉသွင်လုၵ်ႈ၊ ၼိုင်ႈၵေႃႉၼႆႉ ႁႂ်ႈမီးၽူင်းသွင်လုၵ်ႈ သွင်လုၵ်ႈၼႃႇ။ ဢၼ်ၼႆႉပဵၼ်သၢမ်သွင်း ဢၼ်ၼႆႉပဵၼ်ဢွပ်ႉပူဝ်ႇၼႃႇ။ ၸႂ်ႉ ယႃႇပေၸႂ်ႉမဵဝ်းလဵဝ်ၵၼ်။ ပေႃးဝႃႈသၢမ်သွင်းၼႆႉ မၼ်းသူင်ႇသဵင်ဢမ်ႇလႆႈ လႄႈ ပေႃးဢွပ်ႉပူဝ်ႇၼႆႉ သူင်ႇသဵင်လႆႈၼႃႇ။ မၼ်းတႅၵ်ႇတၢင်ႇၵၼ်ဢိတ်းၼိုင်ႈ လွၵ်းလၢႆးၸႂ်ႉမၼ်း။ ပေႃးပီႈၼွင်ႉမိူင်းတႆး လၢတ်ႈတေႃႇမႃးၼႆႉ ပီႈၼွင်ႉၵျွၵ်ႉမႄး လၢတ်ႈတေႃႇမႃး၊ ပီႈၼွင်ႉမိူင်းတႆးႁဝ်း ၵူႈတီႈတီႈ လၢတ်ႈတေႃႇမႃး၊ ၶႃႈႁဝ်းလၢတ်ႈတေႃႇသဵင်ၸိူင်ႉၼႆ ပေႃးဢွပ်ႉပူဝ်ႇၼႆႉ လၢတ်ႈတေႃႇလႆႈ။ တႄႇပေႃးသၢမ်သွင်းၼႆႉ ဢမ်ႇလႆႈ။ သၢမ်သွင်းၼႆႉ မီးတႄႉတႅမ်ႈလိၵ်ႈယၢင်ႇလဵဝ်ဢႃႉၼႃႇ၊ တႅမ်ႈလိၵ်ႈယၢင်ႇလဵဝ်။ ပေႃး ပေႃးတႅမ်ႈလိၵ်ႈၵႂႃႇ မၢင်ၵေႃႉသမ်ႉဝႃႈ ၶႃႈဢမ်ႇမေႃလိၵ်ႈတႆးၶႃႈၼႆၼႃႇ။ ပေႃးၸိူင်ႉၼၼ်ၼႆ မၼ်းသၢမ်ၶျွင်းလၢႆလၢႆၵေႃႈ ဢမ်ႇပႆႇပေႃးၼႃႇ။ လူဝ်ႇမီး ဢွပ်ႉပူဝ်ႇ ထႅင်ႈဢၼ်၊ ပေႃးမီး ဢွပ်ႉပူဝ်ႇ ဢၼ် သၢမ်ၶျွင်းဢၼ်ၵေႃႈ ၸႂ်ႉၸွမ်းၵၼ်။ မၼ်းၵေႃႈ ပၢႆးမၢၵ်ႈမီးႁဝ်းၵေႃႈ တေလႆႈၵႂႃႇငၢႆႈ သိုဝ်ႉလႆႈၶၢႆမျၢတ်ႈ သိုဝ်ႉလႆႈၶၢႆလႆႈ ၼင်ႇၵႃႈတၢင်းၵႃႉတၢင်းၶၢႆႁဝ်း။ ႁဝ်းသိုဝ်ႉၽူင်းမႃးၼႆႉ ပုၼ်ႈတႃႇႁႃငိုၼ်းပၼ်ႁဝ်း၊ ပုၼ်ႈတႃႇႁဝ်းတေလႆႈမီးငိုၼ်းၼႆႉ ႁဝ်းသိုဝ်ႉၽူင်းၼႆႉ။ ႁဝ်းသိုဝ်ႉၽူင်းၼႆႉ မၼ်းပဵၼ်တႃႇႁႃငိုၼ်းပၼ်ႁဝ်းဢေႃႈ၊ မၼ်းတႃႇမႃးၸွႆႈႁဝ်းႁႃငိုၼ်းဢေႃႈ ၽူင်းၼႆႉ။ သိုဝ်ႉၽူင်းၼႆႉ သိုဝ်ႉဢၼ်လီလီမၼ်းၼႃႇ၊ သိုဝ်ႉဢၼ်လီလီ သိုဝ်ႉဢၼ်ၶႅမ်ႉၶႅမ်ႉ သိုဝ်ႉဢၼ်လီလီ၊ ယႃႇပေသိုဝ်ႉလၢႆၵႃႈၽူင်းၼႆႉ။ ပေႃးဝႃႈၽူင်းၼႆႉလႄႈ မၼ်းႁႃငိုၼ်းပၼ်ႁဝ်းၵူႈဝၼ်းၵူႈဝၼ်း၊ လႆႈငိုၼ်းၵူႈဝၼ်း ငိုၼ်းမႃးၵူႈဝၼ်း ယွၼ်ႉၽူင်းၼႆႉလႄႈ။ မိူဝ်ႈလဵဝ်ၼႆႉ ၼႂ်းမိူင်း ၼႂ်းၵမ်ႇၽႃႇၵေႃႈယဝ်ႉ ၼႂ်းမိူင်းတီႈႁဝ်းယူႇၵေႃႈယဝ်ႉ ပိူၼ်ႈၽုၺ်ႇၶႃႈ၊ လၢၼ်ႉယႂ်ႇလၢၼ်ႉလူင် ပိူၼ်ႈပိၵ်ႉၵၼ်ၼမ်ၼႃႇၼႃႇ၊ ပိူၼ်ႈၽုၺ်ႇ လၢၼ်ႉတၢင်းၵိၼ်ၵေႃႈယဝ်ႉ လၢၼ်ႉသင်ၵေႃႈယဝ်ႉ မၼ်းမႃးယူႇၼႂ်းၽူင်းၼႆႉၶႃႈ။ ၵမ်ႈၼမ်တေႃႈလဵဝ်ၼႆႉ မႃးယူႇၼႂ်းၽူင်းၼႆႉ တင်းမူတ်းတင်းသဵင်ႈၶႃႈယဝ်ႉ။ ပေႃးႁဝ်းမီးၽူင်းလီလီ သွင်ဢၼ် ပေႃးၼႆတႄႉ ႁဝ်းႁဵတ်းသင်ၵေႃႈႁဝ်းလႆႈ၊ ႁဝ်းမီးတၢင်းၶၢႆ ႁဝ်းၵေႃႈၶၢႆလႆႈ၊ ႁဝ်းလူဝ်ႇသိုဝ်ႉ ႁဝ်းၵေႃႈသိုဝ်ႉလႆႈဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုဝ်ႉၽူင်းၼႆႉ သိုဝ်ႉဢၼ်လီလီၼႃႇ၊ သိုဝ်ႉဢၼ်ၶႅမ်ႉၶႅမ်ႉ၊ ယႃႇပေသိုဝ်ႉလၢႆငိုၼ်းၽူင်းၼႃႇ။ သိုဝ်ႉၽူင်းၼႆႉ ၵျႃႉလိူဝ်သိုဝ်ႉၶမ်းဢေႃႈ။ ပေႃးသိုဝ်ႉၶမ်းၼႆႉ သိုဝ်ႉမႃး 2 ဝၢတ်ႇၼႆ မႃးသႂ်ႇတီႈၶေႃးၼႆႉ မၼ်းဢႃးၵူဝ်းလႆႈၼႃႇ၊ ယင်းလူဝ်ႇၵူဝ်ၸူၼ်ၵွၼ်ႇၼေႃႈ။ ပေႃးၸူၼ်မႃးၸမ် ပေႃးၵူၼ်းႁၢႆႉမႃးၸမ် ပိူၼ်ႈၵေႃႈၸၵ်းလႅၼ်ႈပႅတ်ႈ ႁႂ်ႈႁဝ်းၵေႃႈႁႆႈသုမ်းၸွမ်းႁႂ်ႈၼႃႇ။ ၵူၺ်းၵႃႈ ပေႃးမီးၽူင်းလီလီၼႆႉ ႁႃငိုၼ်းပၼ်ႁဝ်းၵူႈဝၼ်းဢႃႈ၊ ႁဝ်းၵေႃႈၼင်ႈၼႂ်းႁွင်ႈၼႆႉ ၼင်ႈၼႂ်းႁိူၼ်းႁဝ်းၼႆႉ ႁဝ်းၵေႃႈႁဵတ်းၵၢၼ်ႁဝ်းလႆႈ လႆႈၵူႈမိူင်းၼႃႇ၊ လၢတ်ႈၼႂ်းမိူင်းတႆးၵေႃႈလႆႈ၊ လၢတ်ႈမိူင်း မိူင်းထႆးၵေႃႈလႆႈ၊ လၢတ်ႈမိူင်း မိူင်းၶႄႇၵေႃႈလႆႈၼႃႇ။ မိူၼ်ပေႃႈသြႃႇၼႆႉ ဢၼ်ယူႇတီႈၵမ်ႇပူးၶျႃးၵေႃႈမီး၊ ဢၼ်ယူႇတီႈဝႅတ်ႉၼၢမ်းၵေႃႈမီး၊ ဢၼ်ယူႇတီႈဢိၼ်ႇတူဝ်ႇၼီးသျႃးၵေႃႈမီး၊ ယူႇတီႈဢေႃးသထရေးလီးယႃးၵေႃႈမီး၊ ယူႇတီႈမိူင်းထႆးၼႆႉ ၵူႈဝဵင်းၵူႈဝဵင်းဢႃႈ၊ မိူင်းၵွၵ်ႇဝႃႈ၊ ၵဵင်းမႆႇဝႃႈ၊ မႄႈႁွင်ႈသွၼ်ဝႃႈ၊ မိူင်းၽၢင်ဝႃႈ၊ သၢႆပရႃးၵၢၼ်းဝႃႈ၊ ၵၢၼ်ႇၸၼပူရီး၊ ၶျူၼ်းပူရီး၊ မီးၵူႈတီႈ ၵူၼ်းသိုဝ်ႉၶူဝ်းတီႈပေႃႈသြႃႇၼႆႉၼႃႇ။ ပေႃႈသြႃႇၵေႃႈလႆႈသူင်ႇၵူႈဝၼ်းၼႃႇ၊ သူင်ႇၵူႈဝၼ်း၊ သူင်ႇပႆသၼီးၼႆႉ သူင်ႇၵူႈဝၼ်းၼႃႇ။ ပေႃႈသြႃႇၶၢႆဢၢင်းမႅတ်ႉတႃႇ ဢၼ်သႂ်ႇၼႂ်းမိုဝ်းထိုဝ်၊ ယဝ်ႉၵေႃႈၶၢႆဢၢင်းၵႃႉၶၢႆ၊ ယဝ်ႉၵေႃႈၶၢႆပပ်ႉလိၵ်ႈတႆး၊ ၶၢႆၶူဝ်းသွင်ႇ ၶူဝ်းသွင်ႇၵူႈမဵဝ်းမဵဝ်း ၸွမ်းၼင်ႇၼႃႈၵၢၼ်သြႃႇ၊ မီးတဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းၵႃႉၶၢႆ ပဵၼ်ၶျုတ်ႉပဵၼ်ၶျုတ်ႉႁႂ်ႈသူင်ႇ ၼႆၵေႃႈသူင်ႇပႆသၼီး။ ၵမ်ႈၽွင်ႈ ပီႈၼွင်ႉၶႂ်ႈလႆႈၽြႃး ၽြႃးၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈထၢႆႇထၢပ်ႈပုင်သူင်ႇပၼ်ၶဝ်၊ ပေႃးၶဝ်ၵဵၵ်ႈယဝ်ႉၼႆ ႁဝ်းၵေႃႈသူင်ႇပၼ်လႆႈ ၽြႃးၵူႈမဵဝ်း။ ယဝ်ႉၵေႃႈ ၸဝ်ႈရႁၼ်းတႃႇ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈ ပေႉၽေး ၸဝ်ႈသီႇဝလီႇ လၢပ်ႈလီ ဢၼ်ၼႆႉပိူၼ်ႈႁွင်ႉဝႃႈ သၢမ်ၸဝ်ႈ သၢမ်သၢင်ႇ။ သၢမ်သၢင်ႇၼႆႉၵေႃႈ ၶႃႈၵေႃႈသူင်ႇၵူႈတီႈၼႃႇ။ ပီႈၼွင်ႉႁဝ်းၼႂ်းမိူင်းတႆး ၵူႈတီႈတီႈ ၶႃႈၵေႃႈသူင်ႇ၊ ပီႈၼွင်ႉႁဝ်းၼႂ်းမိူင်းထႆးၵေႃႈ ၶႃႈသူင်ႇၼႃႇ။ ပေႃႈမႄႈပီႈၼွင်ႉ ဢၼ်ထွမ်ႇလၢႆးၵၢၼ်သြႃႇမိူင်းလီၼၼ်ႉ ၶဝ်ၵေႃႈထူဝ်းၶဝ်ႈမႃး ၵပ်းသိုပ်ႇမႃးၼႃႇ၊ ၶႃႈၵေႃႈလႆႈသူင်ႇပၼ်ၶဝ်ၵူႈတီႈ။ ၸႂ်ႉၽူင်းႁႂ်ႈယူႇၼႂ်းႁိူၼ်းၵူၺ်း ၼႆႉ ၶႃႈယူႇၼႆႉပဵၼ်ႁွင်ႈၽြႃးၶႃႈၼႆႉ။ ႁွင်ႈၼႆႉပဵၼ်ႁွင်ႈၽြႃးတင်းႁွင်ႈဢႃႈ၊ မၼ်းမီးၵူၼ်းယူႇ မၼ်းမီးၵူၼ်းၼွၼ်းႁွင်ႈၼႆႉၼႃႇ၊ မီးတႄႉၽြႃးပဵၼ်ၸဝ်ႈၵူၺ်းယူႇၵၼ်ၼႆႉၼႃႇ။ ႁဝ်းၶႃႈသမ်ႉယူႇထႅင်ႈတၢင်းပုၼ်ႉၼႃႇ၊ ထႅင်ႈၸၼ်ႉတႂ်ႈသမ်ႉၽုၺ်ႇလၢၼ်ႉ ၸိူင်ႉၼႆ။ ႁဝ်းၶႃႈၵေႃႈယူႇႁွင်ႈၽြႃးႁေ ၵႃႉၵႃႉၶၢႆၶၢႆၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ၽူႈထွမ်ႇငိၼ်းႁဝ်းၶဝ် လႆႈထွမ်ႇလုင်းသြႃႇမိူင်းလီလၢတ်ႈယဝ်ႉၵေႃႈ ႁႂ်ႈသိုဝ်ႉၽူင်းၼႆႉ သိုဝ်ႉဢၼ်လီလီ သိုဝ်ႉဢၼ်ၶႅမ်ႉၶႅမ်ႉ သိုဝ်ႉဢၼ်ၵႃႈၵႃႈ။ ပေႃးဝႃႈသိုဝ်ႉၽူင်းၼႆႉ မၼ်းႁႃငိုၼ်းပၼ်ႁဝ်းၵူႈဝၼ်းၼႃႇ။ ႁဝ်းသိုဝ်ႉၽူင်းၼႆႉ သိုဝ်ႉ 35,000 ၼႆႉ မၼ်းၵႃႈၼႃႇ။ ၵွပ်ႈပိူဝ်ႈႁႃငိုၼ်းပၼ်ႁဝ်းၵူႈဝၼ်းၼႃႇ။ 30,000 ၵေႃႈဢမ်ႇၵႃႈ၊ 35,000 ၵေႃႈဢမ်ႇၵႃႈၼႃႇ။ ဢမ်ႇၵႃႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းလႆႈငိုၼ်းၵူႈဝၼ်းၼႆႉ လႆႈၸွမ်းၽူင်းႁဝ်းၼႆႉၵူၺ်းၼႃႇ။ ၵႃႉၵႃႉၶၢႆၶၢႆၵေႃႈပဵၼ်ၽူင်းဢႃႈ၊ သိုဝ်ႉသိုဝ်ႉၶၢႆၶၢႆၵေႃႈပဵၼ်ၽူင်းဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢပ်ႈပၢၼ်တေႃႈလဵဝ်ၼႆႉ ၵူၼ်းၵေႃႉလႂ်ၵေႃႈ လူဝ်ႇမေႃၸႂ်ႉၽူင်းၼႃႇ။ ၵူၼ်းၵေႃႉလႂ်ၵေႃႈ လူဝ်ႇမေႃၸႂ်ႉၽူင်း။ ယဝ်ႉၵေႃႈ ပီႈၼွင်ႉတႆးႁဝ်း ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် လူဝ်ႇလႆႈၽိုၵ်းလၢတ်ႈၽိုၵ်းၸႃၼႃႇ၊ လူဝ်ႇလႆႈၽိုၵ်းလၢတ်ႈၽိုၵ်းၸႃ။ ၵႂၢမ်းတႆးၼႆႉ ပိူၼ်ႈဝႃႈ မေးတူဝ်မိူၼ်မႃႉ ယႃႉတူဝ်မိူၼ်မႃ။ ၵႂၢမ်းသွင်ၶေႃႈၼႆႉ ပဵၼ်ၵႂၢမ်းသွၼ်ၶႅမ်ႉတႄႉတႄႉ။ ပေႃးဝႃႈႁဝ်းၶႃႈမူၼ်ႉမႄးတူဝ်ႁဝ်းႁႂ်ႈၶႅမ်ႉၼႆ မၼ်းၵေႃႈၶႅမ်ႉ။ ပေႃးဝႃႈယႃႉတူဝ်ႁဝ်းႁႂ်ႈလူႉၼႆၵေႃႈ မၼ်းၵေႃႈလူႉ။ မၼ်းယူႇတီႈႁဝ်းတေယႃႉတူဝ်ႁႃႉ ႁဝ်းတေမႄးတူဝ်ၼႃႇ။ ပေႃးႁဝ်းမႄးတူဝ်ႁဝ်း ဢွင်ႈတေလီၵူႈမဵဝ်း၊ ပေႃးႁဝ်းယႃႉတူဝ်ႁဝ်း မၼ်းတေလူႉၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်လႄႈ ၽူႈထွမ်ႇငိၼ်းႁဝ်းၶဝ် တေမေႃႁႃငိုၼ်းမိူၼ်သြႃႇမိူင်းလီၼႆႉ ႁႃငိုၼ်းလႆႈၵူႈဝၼ်း ၼင်ႈႁႂ်ႈႁႃၼႆႉ ႁႂ်ႈသူၸဝ်ႈၽိုၵ်းလၢတ်ႈၼႃႇ၊ ၽိုၵ်းလၢတ်ႈ ၽိုၵ်းဢုပ်ႇ လၢတ်ႈၼႂ်းၽူင်းၼႆႉ ၽိုၵ်းလၢတ်ႈလီလီ ၽိုၵ်းဢုပ်ႇလီလီၼႃႇ၊ လၢတ်ႈဢၼ်ပဵၼ်ၽွၼ်းလီ လၢတ်ႈဢၼ်မီးဢၵျူဝ်းၼႃႇ။ ပေႃးတေမႃးဢွၵ်ႇၽိုၵ်းလၢတ်ႈၼႆႉ ႁႂ်ႈႁၢင်ႈၶိူင်ႈႁၢင်ႈၽၢင်ၵွၼ်ႇ၊ ႁၢင်ႈၶိူင်ႈႁၢင်ႈၽၢင် ႁဵတ်းႁၢင်ႈႁဵတ်းၽၢင်ၼႃႇ ၶႅမ်ႉၶႅမ်ႉလႅပ်ႈလႅပ်ႈ ယဝ်ႉၵေႃႈ ၸင်ႇၵွႆႈမႃးဢွၵ်ႇ။ ပေႃးမႃးဢွၵ်ႇၼႆႉ ႁႂ်ႈႁၢင်ႈႁႅၼ်းဝႆႉ ၶေႃႈၵႂၢမ်းဢၼ်တေလၢတ်ႈၼၼ်ႉ ႁႂ်ႈၸဵၼ်းၸႃးဝႆႉဢွၼ်တၢင်းဝႃႈ တေလၢတ်ႈသင်မိူဝ်ႈၼႆႉ ႁႂ်ႈမီးႁူဝ်ၶေႃႈဝႆႉ ႁႄႉ ၸင်ႇၵွႆႈမႃးလၢတ်ႈ။ ပေႃးမႃးလၢတ်ႈၼႆႉ ပေႃးပိူၼ်ႈႁၼ် ပေႃးပိူၼ်ႈယိၼ်း ႁႂ်ႈသပၢႆးတူဝ် သပၢႆးၸႂ်ၼႃႇ၊ ႁႂ်ႈမီးၽွၼ်းလီ ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ႁႂ်ႈမီးလွင်ႈၵျေႃႇၸႂ်သိူဝ်းၸႂ်ၸွမ်းၼႃႇ၊ ႁႂ်ႈမီးလွင်ႈၽွၼ်းလီၸွမ်း ႁႂ်ႈမီးတၢင်းႁူႉၸွမ်း ႁႂ်ႈလႆႈဢၵျူဝ်းၸွမ်း ဢၵျူဝ်းၽွၼ်းလီမီးၸွမ်း။ ပေႃးတေမႃးလၢတ်ႈၵႂၢမ်း ၼႂ်းၵႂၢမ်းထႆးၼႆႉ ပိူၼ်ႈမီးယူႇသၢမ်ၶေႃႈၼႃႇ။ ၼႂ်းၵႂၢမ်းထႆးၼႆႉ ပိူၼ်ႈဝႃႈ ၵူၼ်းဢၼ်ဢွၵ်ႇလၢႆးၵၢၼ် ၼိုင်ႈ ၵူၼ်းႁၼ်တေလႆႈသပၢႆးတႃၼႆၵေႃႈဝႃႈ သပၢႆးတႃၼႆဝႃႈ ႁဝ်းၶႃႈဢွၵ်ႇမႃးလၢတ်ႈသင်ၵေႃႈယဝ်ႉ ႁႂ်ႈမီး ဢုပတိယုၵ်ႉလီလီ ႁႂ်ႈမီးၽၢင်ႁၢင်ႈဢၼ်လီ ႁႂ်ႈမီးတူဝ်ၶိင်းဢၼ်လီ ႁႂ်ႈမီးႁၢင်ႈၽၢင်ၶႅမ်ႉလႅပ်ႈမူတ်းသႂ် ယဝ်ႉၸင်ႇၵွႆႈဢွၵ်ႇမႃးလၢတ်ႈ။ ၶေႃႈထီႉၼိုင်ႈၼႆႉ သပၢႆးတႃ ပေႃးပိူၼ်ႈႁၼ်ဢဝ်ႁႂ်ႈႁၢင်ႈလီတႃ။ ၶေႃႈထီႉသွင်သမ်ႉ သပၢႆးၸႂ် ပေႃးပိူၼ်ႈႁၼ် ႁႂ်ႈပိူၼ်ႈလႆႈတၢင်းၵျေႃႇၸႂ်သိူဝ်းၸႂ်၊ ပေႃးပိူၼ်ႈႁၼ် ႁႂ်ႈပိူၼ်ႈလီႁၵ်ႉ ႁႂ်ႈပိူၼ်ႈလႆႈၽွၼ်းလီ ႁႂ်ႈပိူၼ်ႈလႆႈဢၵျူဝ်းၼႃႇ၊ ၵူၼ်းထွမ်ႇလႆႈဢၵျူဝ်း ၵူၼ်းတူၺ်းလႆႈဢၵျူဝ်း မီးဢၵျူဝ်း မီးၽွၼ်းလီ ယဝ်ႉၵေႃႈ ၸႂ်ဢမ်ႇသုၵ်ႉသၵ်ႉ ထွမ်ႇယဝ်ႉၵေႃႈ ၸႂ်ဢမ်ႇသုၵ်ႉ လႆႈတၢင်းၵျေႃႇၸႂ်သိူဝ်းၸႂ် လႆႈတၢင်းႁူႉ လႆႈၽွၼ်းလီ ၼႂ်းၶေႃႈထီႉသွင်။ ၶေႃႈထီႉသၢမ်ၼႃႇ ၶေႃႈထီႉသၢမ် မီးပရယူတ်ႇ။ ၶေႃႈထီႉသၢမ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵူၼ်းမႃးထွမ်ႇ ၶၢဝ်းယၢမ်းဢၼ်ပိူၼ်ႈမႃးထွမ်ႇ ဢိတ်းၼိုင်ႈၵေႃႈယဝ်ႉ ၵမ်းၼိုင်ႈၵေႃႈယဝ်ႉ ႁႂ်ႈလႆႈၽွၼ်းလီ ႁႂ်ႈပဵၼ်တၢင်းႁူႉၼႃႇ။ ၵူၼ်းထွမ်ႇၵေႃႈ ႁႂ်ႈပဵၼ်ၽွၼ်းလီ၊ ၵူၼ်းလၢတ်ႈၵေႃႈ ႁႂ်ႈပဵၼ်ၽွၼ်းလီ၊ ၵူၼ်းလႆႈယိၼ်းမၼ်းၵေႃႈ ႁႂ်ႈမီးၽွၼ်းလီ၊ ၵူၼ်းလၢတ်ႈၵေႃႈ ႁႂ်ႈမီးၽွၼ်းလီ၊ မီးၽွၼ်းလီ မီးဢၵျူဝ်း။ ပေႃးၸိူင်ႉၼႆၸိုင် ၵူၼ်းၼႆႉ တေထွမ်ႇတိၵ်းတိၵ်းၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ ဢၼ်ဝႃႈ ၶႃႈၼႆႉႁူႉလိူဝ်ပိူၼ်ႈ ဢၼ်ဝႃႈၼၼ်ႉ မၼ်းဢမ်ႇမီးၽႂ်သေၵေႃႉ။ ၶႃႈၼႆႉတဵမ်ထူၼ်ႈယဝ်ႉၼႆၵေႃႈ မၼ်းဢမ်ႇမီးၽႂ်သေၵေႃႉ။ မၼ်းပဵၼ်ၵူၼ်းၵူႈၵေႃႉမိူၼ်ၵၼ် မီးတၢင်းၶတ်းၸႂ် တိုၵ်ႉလူဝ်ႇထႅင်ႈၵူႈပၢႆးပၢႆး ဢမ်ႇပႆႇတဵမ်ထူၼ်ႈၶႃႈ။ ဢမ်ႇပႆႇတဵမ်ထူၼ်ႈ။ တၢင်းႁူႉၵေႃႈ ႁႃမႃး လဵပ်ႈႁဵၼ်းမႃး လေႉလႃႇမႃး ႁႂ်ႈမႃးလၢတ်ႈၵူၺ်း။ ဢမ်ႇၸႂ်ႈဝႃႈ မီးဝႆႉၵူႈမဵဝ်းယဝ်ႉၼႆ ဢမ်ႇၸႂ်ႈ။ လႆႈႁႃၶႃႈ တၢင်းႁူႉၵေႃႈ မိူဝ်ႈၼႆႉတေလၢတ်ႈလွင်ႈသင်ၼႆ ၵႆႉလႆႈၵႂႃႇလဵပ်ႈႁဵၼ်းလွင်ႈၼၼ်ႉသေ ၸင်ႇၵွႆႈမႃးလၢတ်ႈ။ မိူဝ်ႈၼႆႉတေဢုပ်ႇလွင်ႈသင်ၼႆ လႆႈၵႂႃႇႁဵတ်း လႆႈၵႂႃႇႁႃလဵပ်ႈႁဵၼ်း လေႉလႃႇလွင်ႈၸိူဝ်းၼၼ်ႉ လႆႈထွမ်ႇမႃးဢွၼ်တၢင်းႁေ ၸင်ႇၵွႆႈၸၢင်ႈမႃးလၢတ်ႈ။ လႆႈႁဵတ်းၵၢၼ်ဝၢၼ်ႈ ၵၢၼ်ႁိူၼ်း ႁင်းၽႂ်ႁင်းမၼ်းၶႃႈ။ ႁဝ်းတေလၢတ်ႈလွင်ႈသင် ႁဝ်းတေဢုပ်ႇလွင်ႈသင်ၼႆၵေႃႈ ႁဝ်းလူဝ်ႇႁၢင်ႈႁႅၼ်းဝႆႉ ၶေႃႈမုၼ်းမၼ်း ႁႂ်ႈမီးဝႆႉဢွၼ်တၢင်း ၸင်ႇၵွႆႈမႃးလၢတ်ႈ။ ၸိူင်ႉၼႆၶႃႈ လုၵ်ႈလုၵ်ႈလၢၼ်လၢၼ်ႁဝ်းၶဝ် လူဝ်ႇၽိုၵ်းႁဵတ်းၼႃႇ လူဝ်ႇၽိုၵ်းလၢတ်ႈ။ ပေႃးဝႃႈဢွၵ်ႇလၢႆးၵၢၼ်ၼႆႉ ပေႃးၼင်ႈၼႂ်းႁိူၼ်းၼႆႉ ပိူၼ်ႈလီတိုဝ်းၵုပ်ႉ ပိူၼ်ႈလီတိုဝ်းမႃးႁူဝ်ၼႃႇ။ ဢၼ်ၼႆႉၵေႃႈ ၽိတ်းလၢႆးၵၢၼ်မိူၼ်ၵၼ်ၼႃႇ။ ၵူၼ်းမၢင်ၵေႃႉၼႆႉ ယူႇၼႂ်းႁိူၼ်းယဝ်ႉ တိုဝ်းမၢၵ်ႇႁူဝ်ထႅင်ႈ ယူႇၼႂ်းႁိူၼ်းၼေႃႈ တိုဝ်းၵုပ်းထႅင်ႈ ဢၼ်ၼၼ်ႉၽိတ်းၵႂႃႇယဝ်ႉၼႃႇ။ ပိူၼ်ႈပၼ်တိုဝ်းၼႃႇ ပေႃးယူႇၼႂ်းႁိူၼ်း ၵေႃႈဝႃႈ ပိူၼ်ႈမုင်းဝႆႉဢႃႈၼႃႇ ႁိူၼ်းလင်ၼိုင်ႈၼႆႉ မၼ်းမီးဢၼ်မုင်းဝႆႉၼႃႇ မၼ်းမီးဢၼ်မုင်းဝႆႉဢႃႈၼႃႇ။ ပေႃးႁဝ်းတေလၢတ်ႈ ပုၼ်ႈတႃႇၵူၼ်းတင်းၼမ် ႁႂ်ႈႁၼ်ႁဝ်းၼႆၵေႃႈ ႁဝ်းလူဝ်ႇပူတ်းမၢၵ်ႇႁူဝ်ႁေ ၵူၺ်းၵႃႈ သင်ဝႃႈႁဝ်းယူႇၼႂ်းလႅတ်ႇ ၼႂ်းပၢင်ႇ ၸိူဝ်းၼၼ်ႉ တိုဝ်းလႆႈယူႇၶႃႈ တိုဝ်းမၢၵ်ႇႁူဝ်လႆႈ တိုဝ်းၵုပ်းလႆႈၼႃႇ။ ၵူၺ်းၵႃႈ ပေႃးယူႇၼႂ်းႁွင်ႈ ၼႂ်းႁိူၼ်းၸိူဝ်းၼႆႉၼႆႉ ပေႃးဢဝ်ပၵ်းပိူင်ဝႃႈၼႆ မၼ်းပၼ်တိုဝ်းၶႃႈ မၢၵ်ႇႁူဝ်ၼႃႇ မၼ်းပၼ်တိုဝ်း မၼ်းပၼ်တိုဝ်း။ ၵူၺ်းၵႃႈ သင်ဝႃႈ မီးပၼ်ႁႃ ပေႃးဢမ်ႇတိုဝ်း ၶႃႈၼႆႉ ၵွၵ်းႁူဝ်ၶႃႈၼႆႉ ပဵၼ်ၸိူင်ႉၼႆၸိူင်ႉၼႆ ၼႆၵေႃႈ ၼၼ်ႉၵေႃႈ ပိူၼ်ႈၵေႃႈ မဵတ်ႉတႃႇပၼ်ၼိုင်ႈၵေႃႈၼႃႇ တိုဝ်းလႆႈယူႇ။ ပေႃးဝႃႈ ၵွၵ်းႁူဝ်မီးပၼ်ႁႃ သင်ဝႃႈ ၵွၵ်းႁူဝ်လီလီယူႇၼႆ ဢမ်ႇလူဝ်ႇတိုဝ်း ၸိူင်ႉၼႆၶႃႈ။ ၼႆႉပဵၼ်လွၵ်းလၢႆး ဢၼ်ပဵၼ်တၢင်းႁူႉ ပုၼ်ႈတႃႇၵူၼ်းဢၼ်တေၽိုၵ်းဢွၵ်ႇလၢႆးၵၢၼ်တၢင်းၼႃႈ ၽိုၵ်းလၢတ်ႈလွင်ႈလီ ဝူၼ်ႉဝႆႉ တႅမ်ႈဝႆႉလွင်ႈလီ ၽိုၵ်းဢုပ်ႇလွင်ႈလီၼႃႇ။ ၸႂ်ႁဝ်းၼႆႉ ႁႂ်ႈပဵၼ်ၸႂ်တြႃးၽဵင်ႇပဵင်း ၸႂ်မဵတ်ႉတႃႇ ၽႃႇၵၢင်ဝၢင်းၶိုင်ႈ ႁၵ်ႉၵူႈၵေႃႉ။ လုၵ်ႈၵႃႉႁဝ်း ၵူၼ်းထွမ်ႇႁဝ်းၼႆႉၼႃႇ ႁဝ်းၶႃႈလူဝ်ႇၼပ်ႉထိုဝ်ၶဝ် ၵွပ်ႈပိူဝ်ႈႁဝ်းလူဝ်ႇၵႃႉၶၢႆတေႃႇၶဝ် ၵူႈဝၼ်းဝၼ်း။ ပေႃးၶဝ်ထွမ်ႇႁႄလႄႈ ၶဝ်ၵျိူၵ်ႈ ၶဝ်ၸင်ႇၵွႆႈသိုဝ်ႉႁဝ်း။ ငိုၼ်းၼႆႉ မၼ်းမီးၼႂ်းထူင်ၶဝ် ႁဝ်းသမ်ႉၶႂ်ႈလႆႈ။ ၼင်ႇႁိုဝ်ငိုၼ်းၼႂ်းထူင်ၶဝ် တေမႃးၶဝ်ႈၼႂ်းထူင်ႁဝ်းလႆႈ ပေႃးၶဝ်ဢမ်ႇယွမ်းၵေႃႈ မၼ်းဢမ်ႇလႆႈၼႃႇ။ မိူဝ်ႈလဵဝ်ၼႆႉ ငိုၼ်းၼႆႉ မၼ်းမီးၼမ်ၼႃႇ ၼႂ်းမိူင်းၵူၼ်းၼႆႉ။ ၵူၺ်းၵႃႈ ႁဝ်းၶႃႈၼႆႉ တူဝ်ႁဝ်းၶႃႈၼႆႉ လူဝ်ႇမေႃၼင်ႈႁႄလႄႈ လၢတ်ႈၼႄပိူၼ်ႈ ႁႂ်ႈပိူၼ်ႈပွင်ႇၸႂ်ဝႃႈ ၶူဝ်းၶႃႈၼႆႉ လီၸိူင်ႉၼႆ ၶူဝ်းဢၼ်ၶႃႈမီးၼႆႉ လီၸိူင်ႉၼႆၼႆ။ ပေႃးပီႈၼွင်ႉဢၼ်လႆႈယိၼ်းလႆႈထွမ်ႇ ပိူၼ်ႈၵျိူၵ်ႈၸႂ် ပေႃးၸႂ် ပဵင်းၸႂ် ပိူၼ်ႈၸင်ႇၵွႆႈတတ်းသိၼ်ၸႂ် ဢဝ်ငိုၼ်းၼႂ်းထူင်ပိူၼ်ႈ ဢွၵ်ႇမႃးပၼ်ႁဝ်းလႆႈ။ လွၵ်းလၢႆးၼႆႉ မီးငိုၼ်းလိူဝ်ပိူၼ်ႈ ယဝ်ႉၵေႃႈ လႆႈငိုၼ်းငၢႆႈလိူဝ်ပိူၼ်ႈ ယဝ်ႉၵေႃႈ လႆႈငိုၼ်းၼမ်လိူဝ်ပိူၼ်ႈ။ ပေႃးသူၸဝ်ႈၵႂႃႇႁဵတ်းၵၢၼ်ၼႆ ဝၼ်းၼိုင်ႈတေလႆႈ 1000 ၼႆလႄႈ ဢုပမႃႇမၼ်း။ တႄႇဝႃႈ ၵူၺ်းၵႃႈ သင်ဝႃႈသူၸဝ်ႈၽိုၵ်းလၢတ်ႈ မိူၼ်ၼင်ႇပေႃႈသြႃႇၼႆႉ သူၸဝ်ႈလႆႈၼမ် ဝၼ်းၼိုင်ႈလႆႈလၢႆၽၼ်း ဝၼ်းၼိုင်ႈ မၢင်ဝၼ်းၵေႃႈ 2-3 မိုၼ်ႇၵေႃႈလႆႈ မၢင်ဝၼ်းၵေႃႈ ႁူဝ်ၽၼ်းမၼ်းၼႃႇ လၢႆလၢႆၽၼ်းၵေႃႈလႆႈ။ မၼ်းယူႇတီႈႁဝ်းမီးတၢင်းၶၢႆ ယဝ်ႉၵေႃႈ ၵႃႈၶၼ်ၶၢႆႁဝ်းၼၼ်ႉ မၢင်မဵဝ်းၵေႃႈ မၼ်းၵႃႈယႂ်ႇ မၼ်းၵေႃႈလႆႈၼမ်။ ပေႃးၶၢႆဢၼ်မဵဝ်းၵႃႈလဵၵ်ႉ မၼ်းၵေႃႈလႆႈၵႄႇ။ ၵူၺ်းၵႃႈ ၵႃႈလဵၵ်ႉၵေႃႈယဝ်ႉ ၵႃႈယႂ်ႇၵေႃႈယဝ်ႉ ႁဝ်းလူဝ်ႇလႆႈဢဝ်ၵုင်ႇမုၼ်ၼႃႇ။ ထုၵ်ႇၵူႈပျႃးၵူႈပႅၵ်ႉ ႁဝ်းလူဝ်ႇၼပ်ႉယမ်ဝႃႈ မၼ်းပဵၼ်ငိုၼ်း။ လႆႈၵႄႇၵေႃႈယဝ်ႉ ႁဝ်းတိုၼ်းလူဝ်ႇႁဵတ်း။ မၢင်မဵဝ်းၼႆႉ လႆႈၵႄႇ ၵူၺ်းၵႃႈ မၼ်းလႆႈဢမ်ႇၶၢတ်ႇ မၼ်းမႃးတိၵ်းတိၵ်း မၼ်းမႃးယႂ်ႇယႂ်ႇ သမ်ႉပေႃးၼပ်ႉပဵၼ်ႁူဝ်လိူၼ်မၼ်းသမ်ႉ လႆႈၼမ်လိူဝ်ၵူၼ်းဢၼ်ၶၢႆၶွင်ၵႃႈၵေႃႈမီး။ ဢမ်ႇၸႂ်ႈဝႃႈ ၶၢႆၶွင်ပေႃးဢမ်ႇလႆႈၼမ်လႄႈ တေဢမ်ႇလူၺ်း တေဢမ်ႇမၢၵ်ႈမီး တေဢမ်ႇၸႂ်ႈ။ လူၺ်းယူႇ မၢၵ်ႈမီးယူႇၼႃႇ။ ၶၢႆၶွင်ဢၼ်လႂ်ၵေႃႈယဝ်ႉ ႁႂ်ႈမီးၵူၼ်းၸႂ်ႉၼမ်ၼမ်ၼႃႇ။ ႁႂ်ႈမီးၵူၼ်းၸႂ်ႉၼမ်ၼမ်။ မိူၼ်ၼင်ႇၼမ်ႉယႃတႃၼႃႈၼႆႉ ယႃတႃၼႃႈ ဢၼ်ၼမ်ႉသႂ်သႂ်ၼၼ်ႉ ပီႈၼၢင်းၵေႃႉၼႆႉ မၼ်းၶၢႆၶၢဝ်းတၢင်း 4 လိူၼ်ၼႆႉ 4 လိူၼ်ၼႃႇ မၼ်းလႆႈငိုၼ်းပဵၼ်လၢႆလၢၼ်ႉၼႃႇ။ မိူဝ်ႈလဵဝ်ၼႆႉ ၵူၼ်းၵေႃႉၼႆႉၼႆႉ မၼ်းတင်ႈပေႃႇရိသတ်းမႃး ႁိုင်ဢွင်ႇဝႆႉ ၵႃႈၶၼ်ဢၼ်တီႈမၼ်းၸႂ်ႉတိုဝ်းၼႆႉ 400 လၢၼ်ႉ၊ ၵႃႈၶၼ်ၶူဝ်းၶွင်တီႈမၼ်းမီး ႁႂ်ႈပဵၼ်ၸဝ်ႈၶွင်မၼ်းဝႆႉၼႆႉ 400 လၢၼ်ႉ။ ၼႆႉမၼ်းၶၢႆၵေႃႈၶၢႆထုၵ်ႇထုၵ်ႇ ၶၢႆပေႃးပေႃးၵူၺ်း။ ၼမ်ႉယႃဢၼ်ပဵၼ်တႃၼႃႈၼႆႉ မၼ်းၶၢႆၵႃႈႁိုဝ် ၼိုင်ႈတဝ်ႈၼႆႉ 200 ၵူၺ်း။ ၵူၺ်းၼႃႇ မိူဝ်ႈလဵဝ်ၼႆႉ မၼ်းမီးငိုၼ်းပဵၼ် 1,400,000,000။ မၢင်မဵဝ်းၵေႃႈ မၼ်းလူဝ်ႇၶၢႆၵႃႈၵေႃႈ ပေႃးဝႃႈမဵဝ်းပိူၼ်ႈၸႂ်ႉတႃႇသေႇ ၸႂ်ႉတိုဝ်းတႃႇသေႇ ပိူၼ်ႈၸႂ်ႉယူႇၵူႈဝၼ်းၼႆႉ မၼ်းၵေႃႈတိုၼ်းလႆႈၼမ်ၼႃႇ။ မၼ်းယူႇတီႈၶူဝ်းၶၢႆၸဝ်ႈၵဝ်ႇၼၼ်ႉၼႃႇၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉမႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်။ 0944396828 3 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0626534825 ဢၼ်ၼႆႉလီၶႃႈ။ 0837784142 ဢၼ်ၼႆႉႁႃမႂ်ႇၶႃႈ မၼ်းမီး 73 ၶႃႈၼေႃႈ။ 09985826142 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 094588559924 ဢၼ်ၼႆႉလီၶႃႈ။ 0613823851 ႁႃမႂ်ႇၶႃႈ မၼ်းမီး 13။ 0945885568 2 ဢၼ်ၼႆႉထၢမ်သွင်ၵမ်းဢဝ်ၶႃႈၼေႃႈ။ 0944567856 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 0924433537 ႁႃမႂ်ႇၶႃႈ။ 0654612662 ႁႃမႂ်ႇၶႃႈ မၼ်းမီး 12 ၶႃႈၼေႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 789365 ၸွင်ႇလီၶႃႈ လီၶႃႈဢေႃႈ။ 0983798534 ဢၼ်ၼႆႉႁႃမႂ်ႇၶႃႈ မၼ်းမီး 37 ၶႃႈၼေႃႈ။ 094557856 ဢၼ်ၼႆႉထၢမ်သွင်ၵမ်းဢဝ်ၶႃႈၼႃႈ ၵမ်းဢဝ်ၶႃႈ။ 0808467849 ၼႆႉမီး 67 ၶႃႈ ႁႃမႂ်ႇၶႃႈ။ 0808457849 ႁႃမႂ်ႇၶႃႈ သုၼ်ၼမ်ၼႃႇၶႃႈ။ သုၼ်မီးၼမ်ၼႃႇ ပိူၼ်ႈဢဝ်သုၼ်တူဝ်လဵဝ်ၵူၺ်း သုၼ်ၼႆႉဢဝ်တူဝ်လဵဝ်ၵူၺ်း။ 0983798534 ႁႃမႂ်ႇၶႃႈ မၼ်းမီး 37 ၶႃႈၼေႃႈ။ မီး 37 ႁႃမႂ်ႇၶႃႈ မီး 37 ႁႃမႂ်ႇ။ 0950931619 ၼႆႉမီး 31 ၶႃႈ ႁႃမႂ်ႇၶႃႈ။ 0998582614 2 ၸႂ်ႉလႆႈၶႃႈ။ 0638232428 ဢၼ်ၼႆႉၶႅမ်ႉၵၼ်ၼႆႉ ၵူၼ်းဢၼ်မီး 428 ၵမ်ႈၼမ်ၼႆႉ ၵႆႉပဵၼ်ၵူၼ်းပွၵ်ႈထီႇၵႄႈ။ 09953196563 ဢၼ်ၼႆႉႁႃမႂ်ႇၶႃႈ မၼ်းမီး 13 ၶႃႈၼေႃႈ။ 0648173439 ႁႃမႂ်ႇၶႃႈ မၼ်းမီး 73။ 0622821343 ႁႃမႂ်ႇၶႃႈ။ 0993751851 ႁႃမႂ်ႇၶႃႈ ႁႃမႂ်ႇၶႃႈ။ 09772181938 ႁႃမႂ်ႇၶႃႈ။ 0810035783 3 ႁႃမႂ်ႇၶႃႈ။ 0909052880 ႁႃမႂ်ႇၶႃႈ။ 0993255399 ဢၼ်ၼႆႉၶႅမ်ႉဢႃႈ ဢၼ်ၼႆႉၵေႃႈ ၵႆႉပွၵ်ႈထီႇ ၸိူင်ႉၼႆၵေႃႈ 052503357 ႁႃမႂ်ႇၶႃႈ။ 0909052889 ႁႃမႂ်ႇၶႃႈ။ 33 ႁႃမႂ်ႇၶႃႈ။ 0885676578 ႁႃမႂ်ႇၶႃႈ။ 0626604452 ႁႃမႂ်ႇၶႃႈ။ 0924483537 ႁႃမႂ်ႇၶႃႈ။ 09509361619 ႁႃမႂ်ႇၶႃႈ။ 0815782506 ႁႃမႂ်ႇၶႃႈ။ 0654793069 ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉဢၼ်မႂ်ႇၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0991689743 ၸႂ်ႈလႄႈၶႃႈ။ ၵူၼ်းဢၼ်မီးတူဝ်ၼပ်ႉ 4334 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်။ ပေႃးတိုၼ်ႇမႃးၼႆ ႁႂ်ႈၵိၼ်ၼမ်ႉဢိမ်ႇဢိမ်ႇ ၸင်ႇၵွႆႈလၢင်ႉၼႃႈ။ ႁဵတ်းသင်လႄႈပဵၼ်ၸိူင်ႉၼၼ်မႃး လူမ်းမႆႈၼမ်။ လူမ်းမႆႈၼမ်ၼႆႉ တေပဵၼ်လိၼ်ႉၸဵပ်း သူပ်းၸဵပ်း ႁိူၵ်ႇၵႂ်ႈ ၶဵဝ်ႈၶိုၼ်ႈ ႁိူၵ်ႇမီးပၼ်ႁႃ ၶဵဝ်ႈမီးပၼ်ႁႃ လိၼ်ႉမီးပၼ်ႁႃ သူပ်းမီးပၼ်ႁႃ ၶေႃးမီးပၼ်ႁႃ တႃမီးပၼ်ႁႃ ၸိူဝ်းၼႆႉ လူမ်းမႆႈႁႅင်းၼႃႇ။ ၵွပ်ႈပိူဝ်ႈ ၽႂ်ၸႂ်ႉတူဝ်ၼပ်ႉ 4334 လႄႈ ၵိၼ်ၼမ်ႉၼမ်ၼမ်ၼႃႇ။ ပေႃးတိုၼ်ႇမႃးၼႆ ၵိၼ်ၼမ်ႉႁႂ်ႈဢိမ်ႇ ယဝ်ႉၸင်ႇၵွႆႈၵႂႃႇလၢင်ႉၼႃႈလၢင်ႉတႃၼႃႇ။ 088558205 မႂ်ႇၶႃႈ။ 0966395835 ၸႂ်ႈလႄႈၶႃႈ။ 082360015 မႂ်ႇၶႃႈ။ 0991689743 ဢၼ်ၼႆႉ မၼ်းၶႂ်ႈထၢမ်မႃးလူး။ 0845846362 ဢၼ်ၼႆႉလီဢေႃႈ လီၶႃႈ။ 0912228851 ဢၼ်ၼႆႉလီၶႃႈ။ 0618286186 ႁႃႈမႂ်ႇၼႃႇ။ 0835771931 ႁႃႈမႂ်ႇၶႃႈ။ ႁႄႇလူဝ်ႇၶႃႈ။ သဵင်ၵမ်ႇပိၼ်ႇ။ ႁႄႇလူဝ်ႇၶႃႈ။ ၵမ်း ပေႃးသြႃႇထူဝ်းႁႃၼႃႇ တူဝ်လဵဝ်ၼႆႉ ထၢႆႇထူတ်ႉသူတ်ႉတူဝ်ၼႃႇ။ ၵမ်း ထူဝ်းႁႃၶိုၼ်း 925 ဢေႃႈၶႃႈ။ 0947868891 ဢဝ်ၼႆႉ ၶႅမ်ႉၵႄႈ လီတႄႉတႄႉၼႆႉတႄႉ။ 0864628258 ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈ။ 0805564408 ႁႃႈမႂ်ႇၶႃႈ။ 096320724 ႁႃႈမႂ်ႇၶႃႈ။ ႁႃႈမႂ်ႇၶႃႈၼေႃႈ။ 0907561174 ႁႃႈမႂ်ႇၶႃႈ။ 0885498981 ႁႃႈမႂ်ႇၶႃႈ။ 0946496909 ႁႃႈမႂ်ႇၶႃႈ။ 0634322747 ႁႃႈမႂ်ႇၶႃႈ။ 0977286485 ႁႃႈမႂ်ႇၶႃႈ။ 0805649408 ႁႃႈမႂ်ႇၶႃႈ။ 0805649408 ႁႃႈမႂ်ႇၶႃႈ။ 0809214588 ႁႃႈမႂ်ႇၶႃႈ။ သၼ်လွႆၸၢၵ်ႈတေႃႇ သၼ်လွႆၸၢၵ်ႈတေႃႇထုင်ႉ 09425359256 ဢၼ်ၼႆႉ ၶႅမ်ႉၵႄႈ။ ပေႃးပၢႆပဵၼ် 56 65 ၼႆႉ ၶႅမ်ႉၼႃႇ။ ပၢႆသွင်တူဝ်ၼႃႇ 56 65 ပိူၼ်ႈဝႃႈ ပူၼ်ႉတၢင်းၽၢၼ်ဝႃႈ ပေႃးပၢႆပဵၼ် 56 65 ၼႃႇ။ 0995316563 ႁၢမ်ႈမႃးၶႃႈ 08 ဢၼ်ၼႆႉၵေႃႈၼႆႉ ထၢမ်လၢႆၵမ်းဢဝ်လူးၼႆႉ ၼႃႇ 0805649408 ၼႆႉ ႁၢမ်ႈမႂ်ႇၼႃႇ ႁၢမ်ႈမႂ်ႇၶႃႈ။ 0992882558 ဢၼ်ၼႆႉလီၶႃႈ။ 0993836485 ဢၼ်ၼႆႉၵေႃႈလီၶႃႈ လီၶႃႈ။ ပေႃးဢဝ်ၼႂ်း ပေႃႈသြႃႇမိူင်းလီဝႃႈၼႆႉ 58 ၵေႃႈလီ 68 ၵေႃႈလီ 78 ၵေႃႈလီ ၼႃႇ 89 ၵေႃႈလီ ပေႃးဝႃႈ 58 68 78 89 ၼႆႉ ၵူၼ်းၸႂ်ႉၸိူဝ်းၼႆႉၼႆႉ ပဵၼ်ၵူၼ်းလၵ်းၼႃႇ ပဵၼ်ၵူၼ်းလၵ်း။ ၵူၼ်းၼႆႉ ပိူၼ်ႈဝႃႈ မႆႉဢမ်ႇလႅမ် ဢမ်ႇၸၢင်ႈပၵ်း၊ ၵူၼ်းဢမ်ႇလၵ်း ဢမ်ႇၸၢင်ႈၸႂ်ႉၼႃႇ။ မႆႉဢမ်ႇလႅမ် ဢမ်ႇၸၢင်ႈပၵ်း၊ ၵူၼ်းဢမ်ႇလၵ်း ဢမ်ႇၸၢင်ႈၸႂ်ႉ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 58 68 78 89 ၼႆႉ လၵ်းလႅမ်ၼႃႇ လၵ်းလႅမ်။ ယဝ်ႉၵေႃႈ 75 57 သမ်ႉပဵၼ်ၵူၼ်းလၢတ်ႈၵႂၢမ်းၼႆႉ တၼ်းပိူၼ်ႈၼႃႇ။ မၢင်ၵေႃႉၼႆႉ တင်းဝၼ်းတင်းဝၼ်း ဢမ်ႇလၢတ်ႈတေႃႇၽႂ် ဢမ်ႇဢုပ်ႇၽႂ် ဢမ်ႇလၢတ်ႈတေႃႇၽႂ်ၵေႃႈမီးဢႃႈ။ ပေႃးၸိူင်ႉၼၼ်သမ်ႉ လူဝ်ႇၸႂ်ႉတူဝ်ၼပ်ႉ 57 75 သႂ်ႇပၼ်ၶဝ်၊ ၶဝ်တေပဵၼ်ၵူၼ်းမေႃဢုပ်ႇမေႃလၢတ်ႈ လၢတ်ႈတၼ်းပိူၼ်ႈၼႃႇ။ 0925033782 ႁၢမ်ႈမႂ်ႇၶႃႈ။ 0824528786 ဢၼ်ၼႆႉလီၶႃႈ။ 0896323987 ဢၼ်ၼႆႉလီၶႃႈ။ 0633038817 ႁၢမ်ႈမႂ်ႇၶႃႈ။ 0903164595 ႁၢမ်ႈမႂ်ႇၶႃႈ။ 0625106522 ႁၢမ်ႈမႂ်ႇၶႃႈ။ 08773786 ၼႃႇ ႁၢမ်ႈမႂ်ႇၶႃႈ။ မၼ်းမီး 37 ဢႃႈ၊ ပေႃးမီး 37 လွၵ်ႇႁႃမႂ်ႇ။ 0986323987 ဢၼ်ၼႆႉလီၶႃႈ။ 0946357220 ႁႃမႂ်ႇၶႃႈ။ 0827164986 ႁႃမႂ်ႇၶႃႈ။ 0823693429 ၸႂ်ႈလႄႈၶႃႈ။ 0628196593 ႁႃမႂ်ႇၶႃႈ။ 0948241146 ၸႂ်ႈလႆႈယဝ်ႉၶႃႈ။ 097753244429 ၸႂ်ႈလႆႈယဝ်ႉၶႃႈ။ 0825106255 ႁႃမႂ်ႇၶႃႈ။ 0903164595 ႁႃမႂ်ႇၶႃႈ။ 0986323987 ဢၼ်ၼႆႉလီၶႃႈ။ 0950931619 ႁႃမႂ်ႇၶႃႈ။ 062769535 ႁႃမႂ်ႇၶႃႈ။ 0942809499 ႁႃမႂ်ႇၶႃႈ။ 0946896863 ၸႂ်ႉလႆႈၶႃႈ။ ၵူတ်းသျႄးပၼ်ၽွင်ႈၶႃႈၼႃႈ၊ ၵူတ်းသျႄးပၼ်ၽွင်ႈ၊ ၵူတ်းသျႄးပၼ် ၼိုင်ႈၵေႃႉၼိုင်ႈသျႄးၵေႃႈလီၶႃႈ။ ၼိုင်ႈၵေႃႉၼိုင်ႈသျႄး။ ပေႃးသျႄးၼႆ တေၶိုၼ်ႈယႂ်ႇမႂ်ႇသုင်ဢႃႈ ၼႃႈ၊ တေၶိုၼ်ႈယႂ်ႇမႂ်ႇသုင်။ ပေႃးဢမ်ႇသျႄး မၼ်းၵႂၢင်ႈလႄႈ မၼ်းၵႂၢင်ႈ မၼ်းၵႂၢင်ႈ မၼ်းၶိုၼ်ႈယႂ်ႇ ပေႃးဢမ်ႇၸွႆႈၵၼ်။ မိူၼ် ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်း၊ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်း၊ မႆႉတူၼ်ႈလဵဝ် ပိူၼ်ႈဢမ်ႇႁွင်ႉဝႃႈလူင်ၶဵဝ်၊ ၵူၼ်းႁိူၼ်းလဵဝ် ပိူၼ်ႈဢမ်ႇႁွင်ႉဝႃႈဝၢၼ်ႈ။ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်း။ မီးလုင်းသြႃႇမိူင်းလီ လၢတ်ႈယူႇ ၵူႈဝၼ်းၵူႈဝၼ်း၊ ပေႃးဝႃႈသူၸဝ်ႈဢမ်ႇၸွႆႈ မၼ်းဢမ်ႇဢွင်ႇလႆႈလူး၊ မၼ်းဢမ်ႇၶိုၼ်ႈယႂ်ႇလႆႈ၊ မၼ်းဢမ်ႇၵႂၢင်ႈလႆႈ။ ပေႃးသူၸဝ်ႈၶႂ်ႈႁၼ် လွင်ႈၶိုၼ်ႈယႂ်ႇမႂ်ႇသုင်၊ ၶႂ်ႈႁႂ်ႈတႆးၵေႃႉသူၸဝ်ႈၶိုၼ်ႈယႂ်ႇ၊ ၶႂ်ႈႁႂ်ႈပေႃႈမႄႈပီႈၼွင်ႉသူၸဝ်ႈၶိုၼ်ႈယႂ်ႇ၊ ၶႂ်ႈႁႂ်ႈၵူႈၵေႃႉၶိုၼ်ႈယႂ်ႇ၊ ပေႃးသူၸဝ်ႈမီးၸႂ်ၸိူင်ႉၼၼ်ၼႆ သူၸဝ်ႈလူဝ်ႇသျႄးပၼ်ၼေႃႈ၊ ၼိုင်ႈၵေႃႉၼိုင်ႈသျႄးၼႃႈ။ ပေႃးသူၸဝ်ႈထွမ်ႇလၢႆလၢႆ ထၢမ်လၢႆလၢႆ ဢမ်ႇသျႄးၼႆ သူၸဝ်ႈပဵၼ်ၵူၼ်းၸႂ်ၵူတ်ႉ ၵူတ်ႉထူၼ်ႈဢႃႈ၊ ၸႂ်ၵူတ်ႉမိူၼ်ႁူးႁွႆ၊ ၸႂ်ၵူတ်ႉမိူၼ်ၶဵဝ်ငွၵ်း။ ၵွပ်ႈပိူဝ်ႈဝႃႈ သူၸဝ်ႈတႄႉ လႆႈထၢမ်ယဝ်ႉ လႆႈတူၺ်းယဝ်ႉ၊ တူဝ်ၸဝ်ႈၵဝ်ႇတႄႉ လႆႈႁူႉဢႃႈ။ တႃႇပိူၼ်ႈၼႆႉ ၶႂ်ႈပဵၼ်ႁၢင်ႈပဵၼ် ဢမ်ႇသွၼ်ပၼ်ပႃး ဢမ်ႇဝူၼ်ႉမႅၼ်ႈပႃး။ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းၸႂ်ၵူတ်ႉ။ ၵႂၢမ်းထႆးၼႆႉ ပိူၼ်ႈဝႃႈ ပဵၼ်ၵူၼ်းႁဵၼ်ၵႄႇတူဝ်ၼႃႇ၊ ႁဵၼ်ၵႄႇတူဝ်မၢၵ်ႈမၢၵ်ႈလူၺ်ႈၼႆ။ ၵႂၢမ်းထႆးပိူၼ်ႈဝႃႈ မၼ်းႁၼ်ပုၼ်ႈသုၼ်ႇတူဝ်မၼ်းၵူၺ်း၊ ပေႃးတူဝ်မၼ်းလႆႈလီၵေႃႈ ပေႃးယဝ်ႉ၊ ပိူၼ်ႈၶႂ်ႈပဵၼ်ႁၢင်ႈပဵၼ် မၼ်းဢဝ်ၸႂ်သႂ်ႇၼၼ်ႉၼႃႇ။ ပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် လူဝ်ႇလႆႈမီးၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၸႂ်ၽႃႇၵၢင်ဝၢင်းၶိုင်ႈ ၸႂ်ထမ်းတြႃးၽဵင်ႇပဵင်း၊ လူဝ်ႇလႆႈႁၵ်ႉၵူႈၵေႃႉ။ မိူဝ်ႈၸဝ်ႈၵဝ်ႇလႆႈၵိၼ်ၶွင်ဝၢၼ် ၵေႃႈႁႂ်ႈၶုၵ်းၸႂ်လႆႈၵေႃႉႁၵ်ႉ၊ မိူဝ်ႈၸဝ်ႈၵဝ်ႇမီးတၢင်းႁူႉလီလီ ၵေႃႈလူဝ်ႇၶုၵ်းၸႂ်လႆႈ ပေႃႈမႄႈပီႈၼွင်ႉ ႁႂ်ႈပိူၼ်ႈလႆႈယိၼ်းၸွမ်း ႁႂ်ႈပိူၼ်ႈလႆႈႁၼ်ၸွမ်းၼႃႇ။ မီးမုၼ်ၸဝ်ႈပၢင်းဢႃႈ ပဵၼ်မုၼ်ၸဝ်ႈၵျွင်းၵမ်ႇမထၢၼ်း ထူဝ်းမႃးႁႃလုင်းသြႃႇမိူင်းလီဝႃႈ သြႃႇမိူင်းလီ ႁဝ်းမုၼ်ၸဝ်ႈၼႆႉ ၼင်ႈတြႃး ပဵၼ်တြႃးပျႃႉသြႃႇ ၵျွင်းၵမ်ႇမထၢၼ်းဢေႃႈ၊ ပဵၼ်မုၼ်ၸဝ်ႈၵျွင်းၵမ်ႇမထၢၼ်းဢေႃႈ။ ၵူၺ်းၼႃႇ ႁဝ်းၼႆႉပဵၼ်ယေႃးၵႃႇတႃႇသေႇဢေႃႈ၊ ယေႃးၵႃႇၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ သမ်ႉပေႃးလႆႈၸႂ်ႉပိူၼ်ႈယဵပ်ႇ ယိၼ်းပိူၼ်ႈၼူတ်ႈယူႇတႃႇသေႇၼႆႉ ပဵၼ်ဢီႈသင်ဢႃႈ ပေႃႈသြႃႇမိူင်းလီ တူၺ်းပၼ်ဢိတ်းလူး။ သြႃႇမိူင်းလီၵေႃႈ ယူႇၵဵင်းမႆႇႁေ ၵေႃႈတူၺ်းပၼ်။ မုၼ်ၸဝ်ႈၼႆႉ ယူႇၼႂ်းမိူင်းတႆးဢေႃႈ ၼႃႈ။ ၵူၺ်းၵႃႈ ဢမ်ႇလၢတ်ႈဢဝ်ၵႂႃႇၵျွင်း ၵူဝ်သူၸဝ်ႈ ၵူဝ်ၸဝ်ႈလီဢၢႆပိူၼ်ႈ။ ထူဝ်းမႃးထၢမ်လုင်းသြႃႇ၊ လုင်းသြႃႇၵေႃႈ တူၺ်းၵျူဝ်ႇၸႃႇတႃႇပၼ်ၵေႃႈလီယူႇၼႃႈ၊ တူၺ်းၼၢမ်ၵေႃႈလီယူႇ။ ၵမ်းၼႆႉ ယွၼ်းတူၺ်းမၢႆၽူင်းဢႃႈ၊ ၽိူဝ်ႇယွၼ်းတူၺ်းမၢႆၽူင်းဢႃႈ 707 ၶႃႈ 707။ ထၢမ်ဝႃႈ ၸဝ်ႈသြႃႇ မၢႆၽူင်းၼႆႉ ၸဝ်ႈသြႃႇသိုဝ်ႉၵေႃႉလဵဝ်ႁႃႉ၊ ပိူၼ်ႈသိုဝ်ႉမႃးပၼ်ႁႃႉၼႆ။ တၵႃႇၶဝ်သိုဝ်ႉမႃးလူႇဢေႃႈ၊ ၽူင်းၵေႃႈ တၵႃႇသိုဝ်ႉမႃးလူႇ၊ မၢႆၽူင်းၵေႃႈ တၵႃႇသိုဝ်ႉမႃးလူႇဢေႃႈ၊ မၼ်းပဵၼ်ႁိုဝ်ၼႆ။ တင်ႈတႄႇၸဝ်ႈသြႃႇၸႂ်ႉ 707 ၼႆႉတႄႉ ယေႃးၵႃႇၼႆႉ ပဵၼ်တႃႇသေႇဢေႃႈ ၼႆ။ ၸဝ်ႈသြႃႇဝႃႈ ႁိူဝ်ႈ ၸႂ်ႈတႄႉဢေႃႈ ၸႂ်ႈတႄႉဢေႃႈ ၼႆဝႃႈ။ ၸႂ်ႈတႄႉဢေႃႈ၊ မိူဝ်ႈဢမ်ႇမီးၽူင်းၼႆႉတႄႉ မုၼ်ၸဝ်ႈၼႆႉ ဢမ်ႇပဵၼ်သင်ၵူၺ်း ၼႆဝႃႈ။ တင်ႈတႄႇယိပ်းၽူင်းမႃးၼႆႉ ပဵၼ် လႆႈၸႂ်ႉၸဝ်ႈသၢင်ႇယဵပ်ႇၵူႈဝၼ်းဢေႃႈၼႆ ၼႆဝႃႈ။ ၸဝ်ႈသၢင်ႇၵေႃႈ ယဵပ်ႇယဵပ်ႇပေႃးၶၢၼ်ႉဢႃႈ၊ ၵူၼ်းၵေႃႉလႂ်မေႃၼူတ်ႈ မုၼ်ၸၢင်းပႃးလႂ်မေႃဝိပ်ႇၵေႃႈ မႃးဝိပ်ႇမႃးၼူတ်ႈ ႁႃႈလူၺ်ႈ။ မၼ်းပဵၼ်ၵူၼ်းၵူၼ်းၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃလႃႇ လုင်းသြႃႇ ပဵၼ်ယွတ်ႈမၢႆၽူင်းႁႃႉၼႆ။ ၸႂ်ႈဢေႃႈၼႆ ပဵၼ်ယွတ်ႈမၢႆၽူင်းဢႃႈ ၸဝ်ႈသြႃႇ 707 ၼႆႉ ပေႃးၸႂ်ႉၼႆ ၵူၼ်းၵူၼ်းၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပေႃးႁိုင်မႃးပဵၼ်တၢႆၽၢၵ်ႇ ဝႃႈၼႆ။ ၸဝ်ႈသြႃႇဝႃႈ ပေႃးၼၼ်တႄႉ ဢဝ်ၵိမ်းႁႆးၵႅတ်းႁေ ၵႂႃႇထိုမ်ႈလွင်ႈၼမ်ႉပႅတ်ႈၵမ်းလဵဝ်ၼႆဝႃႈ။ ၸဝ်ႈသြႃႇၵေႃႈ ပေႃးဝၢင်းသၢႆသြႃႇမိူင်းလီယဝ်ႉၵေႃႈ တေဢဝ်ၵိမ်းႁႆးၵႅတ်းႁေ သွင်ပွတ်းႁေ ၵႂႃႇထိုမ်ႈလွင်ႈၼမ်ႉႁေၵႂႃႇၼႆ။ ၵမ်းၼႆႉ ဝၢႆးသေၵႅတ်းထိုမ်ႈလွင်ႈၼမ်ႉမႃးၼႆ မၼ်းသမ်ႉၵႂႃႇသိုဝ်ႉမၢႆၽူင်း သင်ႇပိူၼ်ႈသိုဝ်ႉဢၼ်လီလီဝႃႈ သင်ႇတၵၢင်ဝႃႈ သိုဝ်ႉဢၼ်မႃးလီလီ မုၼ်ၸဝ်ႈၼႆႉ လူဝ်ႇၸႂ်ႉဢၼ်လီလီၼႆ။ တၵၢင်သမ်ႉႁူႉၸၵ်းလုင်းသြႃႇ ထူဝ်းမႃးထၢမ် လုင်းသြႃႇ တေသိုဝ်ႉမိူဝ်းလူႇမုၼ်ၸဝ်ႈၼႆႉ သိုဝ်ႉမဵဝ်းလႂ်လီဢႃႈၼႆ။ ၵႂႃႇသိုဝ်ႉပဵၼ် 200,000 ဝႃႈႁေး 200,000 ပၢႆၵွၼ်ႇၼႃႇ။ ၵႃႈလူဝ်ႇလဵဝ် 969 959 919 989 ဢႃႈ သိုဝ်ႉမိူဝ်းလူႇၸဝ်ႈ မၢႆၽူင်းၸဝ်ႈၼႃႇ။ သုၼ်တႄႉ ဢမ်ႇလၢတ်ႈဢဝ်ၵႃႈသုၼ်ၼၼ်ႉ ၵမ်းၸဝ်ႈတေဝႃႈ လၢတ်ႈၼႄပိူၼ်ႈမူတ်းဢႃႈၼႃႇ။ တေႃႈလဵဝ်ၼႆႉ ၸဝ်ႈယူႇလီၵိၼ်ဝၢၼ်ၼႃႇ ယူႇလီသုင်ဝၢၼ်ၼႃႇ ၵႆႉၵႆႉထူဝ်းမႃးႁႃလုင်းသြႃႇမိူင်းလီၵျႃႉ။ မၼ်းဝႃႈ တင်ႈတႄႇၵႅတ်းပႅတ်ႈၼႆႉတႄႉ ပဵၼ်သင်ႁႂ်ႈပွၵ်ႈဢေႃႈ ဝိပ်ႇၵေႃႈဢမ်ႇလႆႈဝိပ်ႇ ယဵပ်ႇၵေႃႈဢမ်ႇလႆႈယဵပ်ႇဢေႃႈ။ မၼ်းဝႃႈ ႁႂ်ႈထၢတ်ႈလေႃးၵၼႆႉ ၸႂ်တႄႉႁေၼႆဝႃႈ ထၢတ်ႈလေႃးၵၼႆႉ ၸႂ်တႄႉႁေ မီးတႄႉႁေ လေႃးၵၼႆႉၼႃႇ မီးၶႃႈဢေႃႈ။ ပိူၼ်ႈႁွင်ႉဝႃႈ ထၢတ်ႈလေးပႃးဝႃႈ ၸဝ်ႈသြႃႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ ၸဝ်ႈသြႃႇ။ ၸၼေႇၼႆႉ ပဵၼ်ထၢတ်ႈၾႆးၶႃႈ ၼႆၶႃႈ။ ၸၼေႇၼႆႉ ပဵၼ်ထၢတ်ႈၾႆးၶႃႈ ၼႆ။ တူင်ႇၺႃးသမ်ႉ ပဵၼ်ထၢတ်ႈယေႃးၵႃႇၶႃႈ ဝႃႈၼႆ။ 707 ၼႆႉ ၾႆးသမ်ႉမီးသွင်လုၵ်ႈ ယေႃးၵႃႇသမ်ႉမီးၼႂ်းၵၢင်ၼႃႇ။ ၸဝ်ႈသြႃႇၵိၼ်ယႃၵေႃႈဢမ်ႇႁၢႆ ဝိပ်ႇၵေႃႈဢမ်ႇႁၢႆ ၼူတ်ႈၵေႃႈဢမ်ႇႁၢႆလူးၼႆ။ ၸႂ်ႈတႄႉ တၵႃႇဝႃႈၼႃႇ တင်ႈတႄႇႁဝ်းပႅတ်ႈႁေၼႆႉၼႃႇ ႁဝ်းၵေႃႈဢမ်ႇၸႂ်ႉ တၵႃႇၵေႃႉၶိုၼ်းသိုဝ်ႉမႃးလူႇမႂ်ႇၼႆႉ မၼ်းဝၢင်းထၢမ်သြႃႇမိူင်းလီဢဝ်ၼႆ။ ဢၼ်ၼႆႉတႄႉ ႁဝ်းၸႂ်ႉမႃးၼႆႉ ဢမ်ႇပဵၼ်သင်ဢႃႈ တူဝ်ႁဝ်းတႄႉ ယူႇလီသုင်ဝၢၼ်ဢဝ်ၵူၺ်း။ ၵျေးၸူးယႂ်ႇၼႃႇ လုင်းသြႃႇမိူင်းလီ ႁႂ်ႈယူႇလီၵိၼ်ဝၢၼ်ၼႃႇ။ ၵုသူဝ်ႇဢၵျူဝ်း ထိုင်တူဝ်ထိုင်ၶိင်းၼႃႇ သြႃႇမိူင်းလီ ႁႂ်ႈယူႇလီၵိၼ်ဝၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇ ၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈမၼ်း ၶႃႈၵေႃႈဝႃႈ သႃႇထု သႃႇထု သႃႇထုၶႃႈ။ ၼၼ်ႉၼႃႇ ပေႃႈမႄႈပီႈၼွင်ႉၶဝ် သၢၵ်ႈသေႇလၵ်းထၢၼ်ၼႆႉ လိူဝ်ႁႂ်ႈပဵၼ်မုၼ်ၸဝ်ႈလူင်ဢႃႈ မုၼ်ၸဝ်ႈၼင်ႈၵျွင်းၵမ်ႇမထၢၼ်း တြႃးပျႃႉသြႃႇၵွၼ်ႇၼၼ်ႉၼႆႉ ယင်းပဵၼ်။ ပေႃးၽႂ်မီး 707 ၼႆႉ ၵႂႃႇထၢမ်တူၺ်းလႃႈ ၸွင်ႇသူမီးၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၸွင်ႇသူလႆႈဝိပ်ႇ ၸွင်ႇသူလႆႈယဵပ်ႇႁႃႉၼႆ ၵႂႃႇထၢမ်တူၺ်းၶဝ်လႃႈ။ ဢႃးလူဝ်း ပေႃးပဵၼ်ၵူၼ်းထဝ်ႈတႄႉ ဝိပ်ႇ ၼိုင်ႈဝိပ်ႇၼိုင်ႈလီၸႂ်ၼၼ်ႉ ၼိုင်ႈယဵပ်ႇၼိုင်ႈလီၸႂ်ၼၼ်ႉ ယေႃးၵႃႇၼႆႉ မႃးၸွမ်း 707 ၼၼ်ႉ တွင်းဝႆႉလႃႈၼႃႇ။ 707 ၼႆႉ ၵဵဝ်ႇၵပ်းပဵၼ်ယေႃးၵႃႇ ပဵၼ်လုပ်ႇပဵၼ်ဢဵၼ်ၼႃႇ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပေႃးႁိုင်မႃး ၸၢင်ႈပဵၼ်တၢႆၽၢၵ်ႇ။ 707 ၼႆႉ ယႃႇပေၸႂ်ႉလႃးလႃးၼႃႇ။ ပေႃးပဵၼ် 808 သမ်ႉ မၼ်းပဵၼ်ၵိၼ်ႇသႃႇၼႃႇ ၵိၼ်ႇသႃႇ ယေႃးၵႃႇၵိၼ်ႇသႃႇၼႃႇ မၼ်းမီး ပေႃးဝႃႈ လုင်းသြႃႇလၢတ်ႈယူႇ ၵူႈဝၼ်းၵူႈဝၼ်းဝႃႈ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ ၼႆ ဝႃႈၸိူင်ႉၼႆၵူႈဝၼ်းၼႃႇ ၼႃႇ ၶႃႈလၢတ်ႈၵူႈဝၼ်းၼႃႇ။ ပေႃးၶႃႈဢွၵ်ႇလၢႆးၵၢၼ်ၼႆႉ ၶႃႈမႃးဢွၵ်ႇလၢႆးၵၢၼ်ၶႃႈဝႃႈ ပေႃႈမႄႈပီႈၼွင်ႉၶဝ် ပေႃးၵႂႃႇသိုဝ်ႉမၢႆၽူင်းမႂ်ႇ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ ၼႆ ၵႂၢမ်းၶေႃႈၼႆႉၼႆႉ ၶႃႈလၢတ်ႈၵူႈဝၼ်းၼႃႇ။ ၵွပ်ႈပိူဝ်ႈဝႃႈ သုၼ်ၼႆႉပဵၼ်ယေႃးၵႃႇ ႁႂ်ႈမီးတူဝ်လဵဝ်ဝႆႉပေႃးၼႃႇ။ ၼႃႈလိင်းလႄႈႁႃႉ ၼႃႈလိင်းပေႃးလႄႈလႃႈ တိုၵ်ႉတိုၵ်ႉဢုပ်ႇၵျေႃႇလူးၼႆႉၼႃႇ။ ၼၼ်ႉၵေႃႈ ႁူပ်ႉၵၼ်ထႅင်ႈဝၼ်းမႂ်ႇၼႃႇ။ မိူဝ်ႈၼႆႉတႄႉ ၶၢဝ်းယၢမ်းတဵမ်ယဝ်ႉဝႃႈၼႆႉ ထိမ်းငၢၼ်းၶဝ် တိင်းတွင်း တိင်းတွင်းယဝ်ႉဝႃႈ။ ပေႃးၼၼ်ၵေႃႈ မိူဝ်ႈၼႆႉ ၶၢဝ်းယၢမ်းတဵမ်ယဝ်ႉၵေႃႈ ႁူပ်ႉၵၼ်ထႅင်ႈၼႃႇ ဝၼ်းမႂ်ႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးဢႃႇယုယိုၼ်းယၢဝ်းၼႃႇ။ ယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ၵႃႇထႃႇဢၼ်ၶႃႈတႅမ်ႈလူင်း ၵူႈဝၼ်းၵူႈဝၼ်းၼႃႇ ၼ သႃလိတိ ၼ သႃလိတိ ၼ သႃလိတိ ဢၼ်ၼၼ်ႉပဵၼ်ႁူဝ်ၸႂ်ၸဝ်ႈသီႇဝလိဢၼ်ၼၼ်ႉ ၵႃႇထႃႇႁူဝ်ၸႂ်ၸဝ်ႈသီႇဝလိ ၵႃႇထႃႇလၢပ်ႈလီ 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 သူၸဝ်ႈဢဝ်လွတ်ႈတိၵ်းတိၵ်းလႄႈ ဢဝ်ၼမ်ႉမၢၵ်ႇၵေႃႈလႆႈၼၼ်ႉ ဢဝ်ၼမ်ႉမၢၵ်ႇ 108 ၼႃႇ ၼ သႃလိတိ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  ဢဝ်ၼမ်ႉမၢၵ်ႇၵူႈဝၼ်းၵူႈဝၼ်းၵေႃႈလၢပ်ႈလီ ဢဝ်လွတ်ႈၵူႈဝၼ်းၵူႈဝၼ်းၵေႃႈလၢပ်ႈလီ ၼၼ်ႉပဵၼ်ၵႃႇထႃႇလၢပ်ႈလီ ႁူဝ်ၸႂ်ၸဝ်ႈသီႇဝလိၼၼ်ႉၼႃႇ ႁူဝ်ၸႂ်ၸဝ်ႈသီႇဝလိ လၢပ်ႈလီတႄႉတႄႉၼၼ်ႉၼႃႇ ဢဝ်ၵႂႃႇၸႂ်ႉတိုဝ်းလႆႈၶႃႈ မႂ်ႇသုင်ၶႃႈ။